မႂ်ႇသုင်ၵၢင်ၼႂ်ၸဝ်ႉၶႃႈ။ မိူဝ်ႈၼႆႉၵေႃႈ ပီႈၼွင်ႉၵူၼ်းမိူင်း ၵူၼ်းသိုၵ်း တဵမ်တူဝ်တဵမ်ၸႂ် မႃးပႂ်ႉထွမ်ႇတြႃး ၶူးပႃးၸဝ်ႈဝုၼ်းၸုမ်ႉ။ ဢၼ်ၼႆႉပဵၼ်တီႈပၢင် မၢႆ 2 ပၢင်ပွႆး။ ၶူးပႃးၸဝ်ႈပိူၼ်ႈပႆႇၶိုၼ်ႈမႃး။ ပၢင်ပွႆးထွမ်ႇတြႃး ၶူးပႃးၸဝ်ႈဝုၼ်းၸုမ်ႉၶႃႈ။ မၼ်းလႆႈတူဝ်ၸႂ်ႁႂ်ႈသႂ်သႂ်။ မိူဝ်ႈလဵဝ်ၼႆႉ ပဵၼ်ၼၵ်ႉၶၢဝ်ႇၵူႈၵေႃႉ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ သႃႇထု သႃႇထု သႃႇထု။